ၵႃးၵဝ်ၼႆႉ ပဵၼ်သင်ၼႆမႃး ယူႇယူႇ ၸၢင်ႈတၢႆပႅတ်ႈလႄႈၼႆမႃး ၵဝ်ၵႄႈၼႆမႃး။ ႁူၺ်း ဢၢႆႈႁဵတ်းမိုဝ်းမႃး ပိတ်ႉထီႇၵႃးၵႂႃႇယၢင်ႇၼႆ ဢၢႆႈၵႅၵ်ႉၼႆ ဢႃႈယူဝ်း ယႃႇမႃးၼႄၵဝ်ဢေႈ ပိတ်ႉထီႇၵဝ်ၼႆႉ ၼၼ်ႉၼေႃႈ ႁင်းပီႈသၢင်မီးၼၼ်ႉၼေႃႈ။ ဢူဝ်း ၸႂ်တႄႉမႂ်း ဢႃးလူဝ်း ၵဝ်ၸႃႉတႃႉယူႇမႂ်း ဢဝ်ၵၼ်ၼႃႇ ၵၼ်တေႃး ၵၼ်တေႃးမႂ်း ၶိုၼ်းဢဝ်ပၼ်ၼႆ ဢၢႆႈၼွင်ႉဢိူဝ်ႈ ဝႃႈၼႆလႄႈ ဢၢႆႈလၢႆးသႂ်ၶႃသွင်ၵေႃႉၼႆႉၵေႃႈ သႂ်ႇၺၢၼ်ႇၵၼ်သေ တေၶိုင်လၵ်ႉၵႃးပီႈသၢင်ၼႆႉယဝ်ႉ ႁေး ဢႃးလူဝ်း ၵႅင်ႈၵမ်းငႅပ်ႈမၼ်းၵွႆးၵေႃႈ ႁူဝ် ႁၢႆတဵဝ်းၼႆမႂ်း မီးဢလူဝ်းၼႆႉ။ ဢူဝ်း ဢၢႆႈၼႆႉၵေႃႈ ဢမ်ႇႁၼ်ဢဝ် ဢႃးလူဝ်း ၵႅၵ်ႉၵႅၵ်ႉၼႆမႃး ဢႃးလူဝ်း ပိတ်ႉထီႇၵႃးၵေႃႈ ဢမ်ႇႁၼ်ဢဝ်ၼႆႉ ၵဝ်ၵႅၵ်ႉၼႆႉ ဢႃးလူဝ်း ၵႅၵ်ႉၵႅၵ်ႉၼႆမႃး ဢၢႆႈၼႆႉ မိူဝ်ႈၵႆႈမၼ်းၵေႃႈ တမ်ႈၵၼ်ၼႆၵၼ်ၼႃႇ မၼ်းတၼ်းၵွင်ႈၼႆမႃး ၵဝ်ၵႅၵ်ႉၼႆႉ ႁၢႆပႅတ်ႈတဵဝ်းၼႆမႃးလႄႈ တူၺ်းၼႆႉလူး ဢဝ်တၢင်းၼႆႉၼႆႉ မီးလူး ဢဝ် ႁၢႆယဝ်ႉ ၵွႆၽၢတ်ႇမၼ်းယဝ်ႉၵေႃႈလႄႈ ႁေး ၺႃးၵူၼ်းလႃႈ မိူဝ်ႈၵႆႈၼႆႉ တႃၵေႃႈလၢႆးၼႆႉ မိူဝ်ႈၵႆႈၼႆႉ မၼ်းမီးၵႃႈၼႆႉၼႆႉ ၸွင်ႇ မၼ်းတၼ်းႁၢႆဢဝ်လႄႈၼႆမႃး ၵဝ်ၵႄႈၼႆႉ ဢႃးလူဝ်း ပိၵ်ႉဝႆႉၵွၼ်ႇၼႃႇမႃး ၵဝ်ႁဵတ်းတီႈႁိုဝ်ၼႆမႃး တီႈၶိုင်ႈၵၢၼ်ၼႆႉၼႆႉ တီႈမိူဝ်ႈၼႆႉၵေႃႈၼႆႉ ဝႃႈၼႆလႄႈ ဢၢႆႈလၢႆးသႂ်ၼႆႉၵေႃႈ ပႆလူင်းမႃး ပႆလူင်းမႃးႁေ မႃးတူၺ်းတူၺ်း ၵႃးမၼ်း ဢႃးလူဝ်း သွင်ၵေႃႈ တိုၵ်ႉမီးမေႃႈ ဢႃးလူဝ်း ၸႃႉလီၸႃႉၶိုင်ႈၼႆႉ ဢႃးလူဝ်း ပေႃးၶၢႆလႆႈ လႆႈၵႃႈပီႈၸႂ်ၼႆႉ ဝႃႈၼႆလႄႈ ဢၢႆႈလၢႆးသႂ်ၼႆႉၵေႃႈ ထူဝ်းႁွင်ႉႁႃတႆးၵေႃႉမၼ်း တင်းဢၢႆႈယွမ်သေ ႁႄႈလူဝ်း မႃး ဢၢႆႈၵေႃႉ မႃး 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 ၸဝ်ႈမိူဝ်း ဢၢႆႈမၼ်းမိူဝ်း ဢႃႈ ၸူမ်းပႆႇမႃးၶိုၼ်းၼႆႉ မႃး မႃးဝႆးဝႆး ဝႃႈၼႆ ၶႃၵေႃႈႁွင်ႉၵၼ်သေ မႃး တေဢၼ်မႃးလၵ်ႉၵႃးပီႈသၢင်ၼႆႉယဝ်ႉႁေ ပီႈသၢင်ၼႆႉၵေႃႈ မိူဝ်းပီႈထီႇမႂ်ႇမႃးဝႃႈႁေ မိူဝ်းတီႈႁိူၼ်းမၼ်းဝႃႈ ၵႆဝႃႈၵႆယူႇ ႁိူၼ်းၵေႃႈထၢင်ႇၼႆႉၼေႃႈ ဢႃးလူဝ်း ဢၢႆႈလၢႆးသႂ်ၼႆႉၵေႃႈ ႁွင်ႉတႆးၵေႃႉမၼ်းမႃးႁေ ဢႃးလူဝ်း ဢၢႆႈယွမ် ဢၢႆႈ မႂ်းဢဝ်ပီႈထီႇမႃးၼႆႉသႂ်ႇဢၢႆႈၼႄႇ ဢႃးလူဝ်း ၶႃၵေႃႈၽုၺ်ႇႁူဝ်ၵႃးသေ ဢဝ်ပီႈထီႇသႂ်ႇယဝ်ႉႁေ ၵမ်းၼႆႉတႄႉ ဢႃး လႄႈ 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 ဢူၺ်း ပီႈသၢင်ၼႆႉၵေႃႈ ၼၢၼ်းမႃးထိုင်ၼႃႇ ၵႃးပီႈသၢင်ႁဝ်းတေႁၢႆယဝ်ႉၶႃႈၼႆႉၼႃႇ ဢႃးလူဝ်း ၶႃၵေႃႈသႂ်ႇလဵပ်ႈလွႆႉယဝ်ႉႁေ ၵမ်းၼႆႉတႄႉ မႃးၶီႇၵႃး ယွမ်ၵေႃႈႁေႃႈၵႃးဝႃႈႁေ ဢၢႆႈလၢႆးသႂ်သမ်ႉ ၵေႃႈၼင်ႈတၢင်းလင်မၼ်းၼႆႉ ဝႃႈၼႆ ဢႃးလူဝ်း ၵႅၵ်ႉၵႅၵ်ႉမေႃႈ တၢင်းႁိူၼ်းဢဝ်ၵႆၼႆႉမေႃႈ ပီႈသၢင်ၼႆႉၵေႃႈၼႆလႄႈ ဢၢႆႈလၢႆးသႂ်ၶႃၼႆႉၵေႃႈ ႁေႃႈၵႃးပီႈသၢင်ၼႆႉ ၵႂႃႇပႅတ်ႈယဝ်ႉႁေ ပီႈသၢင်ၼႆႉၵေႃႈ မႃးပႆမႃးပႆမႃး ဢႃးလူဝ်း ႁိူၼ်းၼႃႇမေႃႈ ႁိူၼ်းဢဝ် ႁိူၼ်းဢဝ်ၵႆမႃး ၵႃးၵေႃႈမႃးႁၢႆထႅင်ႈႁေ ႁိၼႆႉ တၼ်းၵႂၢင်ႈၼႂ်းပႅတ်ႈယဝ်ႉၼႆႉ မိူဝ်ႈၵႆႈလႆႈတမ်ႉၵၼ်ၼႆႉ ၵႃးၵဝ်ၼႆႉ ၵႅၵ်ႉၵႅၵ်ႉၼႆႉမႃး ဢႃးလူဝ်း ၵွႆၽၼ်းယဝ်ႉၵေႃႈလႆႈၵေႃႈ သုမ်းၵေႃႈသုမ်းထႅင်ႈယဝ်ႉၼႆႉ ဢႃးလူဝ်း ဢၢႆႈလၢႆးသႂ်ၶႃ ယွမ်ၼႆႉၵေႃႈ ၶီႇၵႃးသေ ၵႂႃႇပႅတ်ႈယဝ်ႉႁေ မႃးလၵ်ႉၵႃးပီႈသၢင် ၵႂႃႇပႅတ်ႈယဝ်ႉ ပီႈသၢင်ၼႆႉၵေႃႈ မႃးၵႂႃႇမႃး မႃးႁႃၵႂႃႇႁႃမႃးယူႇ ၵႅၵ်ႉဝႃႈၵႅၵ်ႉမႂ်း ဝႃႈၼႆလႄႈ ဢၢႆႈလၢႆးသႂ်ၶႃၼႆႉ ၵႅင်ႈမႅပ်ႈၽႆးတူၺ်း ဢႃးလူဝ်း ၶႅမ်ႉၼႆ ၵႃးမႂ်ႇၸႃႉလီ မိူင်းၵျႃႇပၢၼ်ႇ ဢၼ်ဝႃႈၼႆႉ ထၢင်ႇလႆႈၼႄႇ ၼႆ ၶႃၵေႃႈၶီႇၵႃးမႃးဢေႈ ၶီႇမႃး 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 မႃးၵိုတ်းၵၼ်ၼႆယဝ်ႉႁေ ၵမ်းၼႆႉတႄႉ ဢၢႆႈလၢႆးသႂ်ၶႃၵေႃႈ ဢႃးလူဝ်း ဢဝ်ပၢႆႉမႃးၸွမ်းၵမ်းလဵဝ်ယဝ်ႉၼေႃႈ ဢႃးလူဝ်း ၶၢႆၵႃးၼႆ ဝႃႈၼႆ ဢႃးလူဝ်း လႆႈၵႃးပႆႇၸႂ်ႈၼႆ ၵႃးၸႃႉၼႆ ၵႃးၸႃႉလီၸႃႉၶႅမ်ႉလူင်ၼႆ ၸႃႉၼႆၼႄႇ ၵႃးမိူင်းၵျႃႇပၢၼ်ႇၼႆႉၼႃႇ ႁိုဝ်ၵေႃႈ မၼ်းလႆႈငိုၼ်းၼမ်ႁႃးလႆႈ ဢၢႆႈၶႃၵေႃႈ ဝႃႈၼႆၼၼ်ႉ ၼႆႉ ၶႃၵေႃႈမႃးသေ ႁႃးလႆႈၼႆ မႃးလႆႈ ၶၢႆၽႂ်ၼႆ ဝႃႈၼႆ ဢႃးလူဝ်းၼႆႉ ဢၢႆႈလဝ်ႈပၢၼ်ႇ ဢၢႆႈလဝ်ႈပၢၼ်ႇၼႆႉ ထၢင်ႇၼႆႉ ဢၢႆႈၼႆႉ တေမီးငိုၼ်းၼႆႉ ဢၢႆႈလဝ်ႈပၢၼ်ႇၼႆႉ ႁႃးထၢမ်ၶၢႆမႃးၼႆႉ ႁိုဝ် ဝႃႈၼႆ ဢၢႆႈပီႈသၢင်ၼႆႉၵေႃႈ ပႆလူင်းမႃး ယုပ်ႈယိူဝ်ႉ ယုပ်ႈယိူဝ်ႉမႃး ႁူၺ်း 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 ၶႂ်ႈလႆႈၵႃးဢေႈ ၶၢႆပေႃးပေႃးလႆႈ ၶၢႆပေႃးပေႃးလႆႈ ဝႃႈၼႆ မီးလႆႈဢေႈ ၵႃးသၢမ်မႃး ဢၢႆႈပီႈသၢင်ၼႆႉၵေႃႈ ပႆမႃး တူၺ်းတူၺ်းလူး ဝႃႈၼႆ မႃး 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 မီးငိုၼ်းၼႃႇ ၼႆႉ သိုဝ်ႉလႄႈၼႆႉ ၵႃးႁႃးၼႆႉ ႁႃးၶၢႆပေႃး ႁႃးၶၢႆထုၵ်ႇၵၼ်ဝႃႈၼၼ်ႉၼႃႇ မႃးငိုၼ်းၼႆႉ မႃးငိုၼ်းၼႆႉ ၼႃႇ ဢႃးလူဝ်း ၶႅမ်ႉလႄႈၶႅမ်ႉဢႃႈ မႃးၶၢႆထုၵ်ႇ မႃးၶၢႆၵႃႈႁိုဝ် ဢေႈ လႆႈၵႃႈၼႆ ဢဝ်ငိုၼ်းဢွၵ်ႇမႃးသေ ၼႆႉၼႃႇ ပေႃးၶၢႆပေႃးၵေႃႈ ဝႃႈၼႆ ပေႃးၶၢႆထုၵ်ႇၵေႃႈ ဝႃႈၼႆလႄႈ ပီႈသၢင်ၼႆႉၵေႃႈ ထူဝ်းႁႃၵေႃႉယဝ်ႉၵေႃႈ ဢႃးလူဝ်း ႁိုဝ် ဢၢႆႈ ပေႃးၶိုၼ်းၶၢႆပေႃးၵေႃႈ ဝႃႈၼႆ ၵႃႈၼႆႉ မႃးသိုဝ်ႉသင်ၼႆ ဢၢႆႈၵႅၵ်ႉၼႆႉ ဢႃးလူဝ်း ၵူႈၵွင်ယႂ်ႇယႂ်ႇၼႆႉ ၶႃႈဝႃႈၼႆ ၵႃႈႁႃးလူး ဢမ်ႇၶၢႆ ဢမ်ႇၶၢႆ ဢမ်ႇလူဝ်ႇၶၢႆ မႃးၶၢႆပေႃးပေႃး မႃးၶၢႆထုၵ်ႇထုၵ်ႇၼႆလူး ဢၢႆႈ ပီႈသၢင်ၼႆႉၵေႃႈ ဝႃႈၼႆ ၸႂ်လမ်ၼႃႇယဝ်ႉႁေး ပီႈသၢင်ၼႆႉၵေႃႈ ဢႃးလူဝ်း ၵျွၵ်ႉၵျၵ်ႉၼႆမႃး ဝႃႈၼႆ ဢူဝ်း ၵႃးၵေႃႈ ႁူႉလႃႈၼႆ ဢၼ်ၼႆႉ သႂ်ႇၺၢၼ်ႇၵၼ် ဢႃးလူဝ်း သႂ်ႇၺၢၼ်ႇၵၼ် မႃးၶၢႆၵေႃႈၼႆ ဢႃးလူဝ်း ၵျွၵ်ႉဝႃႈၵျွၵ်ႉ ၵႃးၵေႃႈ လူင်းၼႆႉ ၵျွၵ်ႉပဵၼ်ၶိူဝ်ၼႆႉ ၵျွၵ်ႉဢၢႆႈၶိူဝ်ၺႃးၵိၼ်ၶၼ်ၶိူဝ်ယူႇ ဢၢႆႈၼႆႉ မီးဢွၵ်းဢေႃသင်ဢေႈ ယူႇဢဝ်ငိုၼ်းၼႆႉ မႃးသိုဝ်ႉၵႃးၼႆႉ ယင်းဝႃႈၼႆၵၼ် ၶိူဝ်ၼႆႉ ပဵၼ်လၢႆတႄႉ မၼ်းၵေႃႈလႆႈၶိုင်ၵၢၼ်ၶိူဝ်ဢႃႈ ပီႈသၢင်ၼႆႉၵေႃႈၼႆ ၼႆႉ ပီႈသၢင်ၼႆႉၵေႃႈ ပွမ်တူဝ်မႃးယဝ်ႉႁေ ၵမ်းၼႆႉႁေ ပွမ်တူဝ်ႁေ ၵႅင်ႈႁဵတ်းလဝ်ႈပၢၼ်ႇသေ တေဢၢၼ်းမႃးသိုဝ်ႉၵႃးႁေၼႆၵေႃႈၼေႃႈ ထၢမ်မႃးၼႆႉ ဢႃးလူဝ်း ဢၢႆႈလၢႆးသႂ်ၶႃၼႆႉ ပႆႇႁူႉဝႃႈပဵၼ်ၸဝ်ႈၶွင်မၼ်းၼႆ ဢႃးလူဝ်း ၵႃးၶိူဝ်ၼႆႉ ၶၢႆၵႃႈဢေႈ ၵေႃႈႁၼ်ၶိူဝ် တႅမ်ႈဝႆႉၼႆႉ ၶိုၵ်ႉၶၢႆ ဢမ်ႇၸႂ်ႈၼႃႇ ဝႃႈၼႆ။ ဢိူဝ်ႈ ၶၢႆၵေႃႈ ၸႃႉလီၼႃႇၼႆ လႄႈ ပီႈသၢဝ်ၼႆႉ ၺွပ်းပၼ် ဢၢႆႈလၢႆးသႂ်ၶႃႈ လၢႆးသႂ် ၺႃးၵိၼ်ၶၼ်မၼ်း။ ၵဝ်ပဵၼ်ၽႂ်ၶိုၼ်းႁူႉၼႆ ၵဝ်ပဵၼ်ၸဝ်ႈၵႂၢမ်းလဵဝ်ၼႆ ၶိုၼ်းဢဝ်ၵႂၢမ်းမႃးသင်ၼႆၼႆ လႄႈ လၢႆးသႂ် ၺႃးၵိၼ်ၶၼ် ၺႃးပီႈသၢဝ်ၼႆႉ ၶိုင်ၵၼ်ၶႃႈ။